မိူဝ်ႈဢွၼ်ႇယိင်းၵေႃႉၼိုင်ႈ မီးသဵင်ၵႂၢမ်းဢၼ်ဝၢၼ်ႁူ ယူႇဝႆႉၼႂ်းမုင်ႉႁေႃႁိူၼ်း ဢၼ်ဢဝ်ၽူႈၸၢႆးပဵၼ်ယႂ်ႇ။ ၵေႃႉပဵၼ်ပေႃႈ တႅပ်းတတ်းပၼ်ၸၢတ်ႈပၢၼ်ၶဝ် ၵူႈၸိူဝ်ႉၵူႈလွင်ႈ။ ၵၢၼ်တီႈပဵၼ်ၽူႈႁွင်ႉၵႂၢမ်းပၢႆးမွၼ်းၵေႃႈ မၼ်းဢမ်ႇၸႂ်ႈသဵၼ်ႈတၢင်းဢၼ်ပေႃႈၶဝ်လိူၵ်ႈပၼ်။ မၼ်းၼၢင်းၸင်ႇဢဝ်ၽႃႈတႃႉၼႃႈမၼ်းၼၢင်းဝႆႉသေ ဢတ်းၽဵင်းၵႂၢမ်းလူင်းၼိူဝ်ယူႇထုပ်ႉ။ ထိုင်တီႈပေႃးႁဵတ်းႁႂ်ႈမီးၵူၼ်းလႆႈၸႂ်သဵင်ၽဵင်းၵႂၢမ်းမၼ်းၼၢင်း ၼမ်တိူဝ်းၶိုၼ်ႈမႃးတႄႉတႄႉဝႃႈဝႃႈ။ ၼႂ်းထႃႇၼႃႉၸၼ်ႉထၢၼ်ႈ သူႇပႃႇသတႃး ဢၼ်ဢမ်ႇမီးၸိုဝ်ႈ။ မႂ်ႇသုင်ၶႃႈ ၶွင်ႉယူႇထုပ်ႉ LK သပွႆး ႁူမ်ၸူမ်းႁပ်ႉတွၼ်ႈတႆးၵေႃႉၶဝ်ၵူႈၵေႃႉ။ မိူဝ်ႈၼႆႉ ၶႃႈတေမႃးလဝ်ႈလၢတ်ႈလွင်ႈၸိူင်း လွင်ႈလပ်ႉၶွင် သူႇပႃႇသတႃး 2017။ ဢွၼ်တၢင်းတေၶဝ်ႈထွမ်ႇၸိူင်း ၶႃႈၶႂ်ႈယွၼ်းၵေႃႉလႂ်ၼိုင်ႈလႆႈ တႃႇပဵၼ်ႁႅင်းၸႂ်ပၼ်ႁဝ်းၶႃႈသေၵမ်းၶႃႈ။ ၼႂ်းလူတ်ႉၾႆးလမ်းၼိုင်ႈ မီးၸုမ်းလုၵ်ႈႁဵၼ်း ဢၼ်တိုၵ်ႉပဵၼ်ပၢၼ်မၢဝ်ႇပၢၼ်သၢဝ်ၶိုၼ်ႈမႃးၸိူဝ်းၼၼ်ႉ။ ၸုမ်းၶဝ်ဢွၼ်ၵၼ်ဢွၵ်ႇၶၢဝ်းတၢင်း ပိူဝ်ႈတႃႇတေၵႂႃႇလဵပ်ႈႁဵၼ်းလွင်ႈပိုၼ်ႉႁူႉပၢႆးႁၼ်။ ၸိူဝ်းဢၼ်ပဵၼ်ၸုမ်းၽူႈၸၢႆးၶဝ်ၵေႃႈ ဢွၼ်ၵၼ်လဵၼ်ႈၵဵမ်းလဵၼ်ႈၽႆႉၵႃႇတူၼ်းၼင်ႇၼၼ်။ ၸုမ်းၽူႈယိင်းၶဝ်သမ်ႉ လဵၼ်ႈၶေႉၶဵင်ႇ ၵႃႈတဵၼ်ႈၸွမ်းၽဵင်း ၼင်ႇမူၼ်ႈမူၼ်ႈသိူဝ်းသိူဝ်း။ တူၺ်းမိူၼ်ဝႃႈ ၽူႈဢၼ်ဢွၵ်ႇၶၢဝ်းတၢင်းမႃးၸိူဝ်းၼၼ်ႉ တေဢမ်ႇမီးလွင်ႈတၢင်းမူၼ်ႈသိူဝ်းၸွမ်းၶဝ်သေဢိတ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်ႁွင်ႉၽဵင်း ပိူဝ်ႈတႃႇလဵၼ်ႈၵဵမ်းၵူၺ်းလႄႈ မၼ်းဢမ်ႇမီးတီႈပွင်ႇလႄႈ မၼ်းဢမ်ႇလီထွမ်ႇသေဢိတ်း။ မိူဝ်ႈယၢမ်းၼင်ႇၼၼ် ၸင်ႇမီးဢွၼ်ႇယိင်းၵေႃႉၼိုင်ႈ ယုပ်ႉဢဝ်တင်းတိင်ႇဢွၼ်ႇမၼ်း ၶိုၼ်ႈမႃးလဵတ်းသေ ႁွင်ႉၽဵင်းၵႂၢမ်းဢၼ်ထုၵ်ႇႁူဝၢၼ်ၸႂ်ၶိုၼ်ႈမႃး။ လႄႈ ၽဵင်းဢၼ်မၼ်းၼၢင်းႁွင်ႉၵေႃႈ ပဵၼ်ၽဵင်းဢၼ်မၼ်းတႅင်ႇတႅမ်ႈၶိုၼ်ႈမႃးႁင်းၵူၺ်း။ မၼ်းၼၢင်းၸိုဝ်ႈဝႃႈ ဢိၼ်းသျႃး။ သိုပ်ႇသေၼၼ်ႉ ၸင်ႇမီးဢွၼ်ႇၸၢႆးၵေႃႉၼိုင်ႈ ယိပ်းပႃးတင်းလိၵ်ႈပိုၼ်ၽၢဝ်ႇ တႃႇၶဝ်ႈႁူမ်ႈပႃၶေႉၶဵင်ႇသေ မႃးယိုၼ်ႈမႅင်ႇပၼ်ဢိၼ်းသျႃး။ မိူဝ်ႈတႄႇတႄႉ မၼ်းၼၢင်းၵေႃႈဢမ်ႇပႆႇသူၼ်ၸႂ်။ ၵူၺ်းၵႃႈ ဝၢႆးသေမၼ်းၼၢင်းလႆႈႁူႉဝႃႈ သူးရၢင်းဝၼ်းၼၼ်ႉ ပဵၼ်ၶွမ်းၼူတ်ႉပုၵ်ႉလႄႈ မီးတိုဝ်ႉတၢင်းလႆႈၸႂ်ႉဢိၼ်ႇထႃႇၼႅတ်ႉၾရီးၼႆလႄႈ ပဵၼ်ဢၼ်မၼ်းၼၢင်းသူၼ်ၸႂ်ၶိုၼ်ႈမႃးၵမ်းလဵဝ်။ မၼ်းၼၢင်းယူႇၼႂ်းမုင်ႉႁေႃႁိူၼ်းမုသလိမ်ႇ။ ပေႃႈမၼ်းၼၢင်းၸိုဝ်ႈဝႃႈ ၾႃႇရုၵ်ႉ။ ပေႃႈမၼ်းၼၢင်းၼႆႉ မီးပၢႆးဝူၼ်ႉဝႃႈ တေလႆႈဢဝ်ၽူႈၸၢႆးပဵၼ်ယႂ်ႇ။ ယွၼ်ႉၼၼ်လႄႈ ၸင်ႇႁဵတ်းႁႂ်ႈၼႂ်းမုင်ႉႁေႃႁိူၼ်းၼႆႉ ပဵၼ်ၸဝ်ႈဢႃႇၼႃႇဢမ်းၼၢတ်ႈလူင်သေ တေလႆႈထွမ်ႇဢဝ်ၶေႃႈၸီႉသင်ႇၸွမ်းၼင်ႇပေႃႈၶဝ်ၸီႉသင်ႇ တေလႆႈႁဵတ်းၸွမ်းၵူႈၸိူဝ်ႉၵူႈလွင်ႈ။ မႄႈၶွင်ဢိၼ်းသျႃး ၸိုဝ်ႈဝႃႈ ၼတ်ႉတမႃး။ မၼ်းၼၢင်းၼႆႉ ပဵၼ်ၵူၼ်းဢူၼ်ႈဢွၼ်ႇလႄႈ ႁူဝ်ထိူင်း။ မၼ်းၼၢင်းႁဵတ်းသင်ၵေႃႈ ဢမ်ႇမိူၼ်ၼင်ႇဢူၵ်းၼင်ႇၸႂ်ၽူဝ်မၼ်းလႄႈ လူၺ်ႈလွင်ႈၼႆႉသေ ၸင်ႇႁဵတ်းႁႂ်ႈမၼ်းၼၢင်း ၵႆႉထုၵ်ႇပေႃႉထုၵ်ႇႁႅမ်ယူႇတႃႇသေႇ။ မိူဝ်ႈဢိၼ်းသျႃးလႆႈႁၼ်ၸိူင်ႉၼင်ႇၼၼ် မၼ်းၼၢင်းၵေႃႈ ပဵၼ်ၸႂ်ဢမ်ႇလီတႄႉတႄႉ တီႈႁၼ်မႄႈမၼ်းၼၢင်း ၵႆႉလႆႈထုၵ်ႇပေႃႉႁႅမ်ၸိူင်ႉၼင်ႇၼႆ။ ၸႂ်ၼိုင်ႈ မၼ်းၼၢင်းၵေႃႈ ၸႂ်လမ်ႁင်းပေႃႈမၼ်းၼၢင်း။ ထႅင်ႈၸႂ်ၼိုင်ႈသမ်ႉ မၼ်းၼၢင်းဢမ်ႇႁၢၼ်ႉၸႂ်ၼိူဝ်မႄႈမၼ်း။ ယွၼ်ႉပိူဝ်ႈမႄႈမၼ်းၼၢင်းၼႆႉ ဢမ်ႇမေႃၶတ်းၶိုၼ် ႁဵတ်းသေလွင်ႈလွင်ႈ ပုၼ်ႈတႃႇတေၵႅတ်ႇၶႄႁႄႉၵင်ႈတူဝ်ၵဝ်ႇၶိုၼ်း။ ဢိၼ်းသျႃးၵေႃႈ ၵႆႉၵႆႉလၢတ်ႈတီႈမႄႈမၼ်းဝႃႈ မႄႈႁဝ်းၼႆႉ ပဵၼ်ၵူၼ်းဢူၼ်ႈဢွၼ်ႇလႄႈ မီးပၢႆးဝူၼ်ႉဢၼ်ၶီႈယၢၼ်တႄႉယဝ်ႉ။ လႄႈ မၼ်းၼၢင်းၵေႃႈ ယၢမ်ႈပၼ်တၢင်းႁၼ်ထိုင် ႁႂ်ႈမႄႈမၼ်းၼၢင်း ႁၢင်ႉပႅတ်ႈပေႃႈမၼ်းၼၢင်းသေ ၵူၺ်းၵႃႈ မၼ်းၼၢင်းၵေႃႈ ဢမ်ႇယွမ်းႁၢင်ႉ။ မၼ်းၼၢင်းဝူၼ်ႉဝႃႈ တေလႆႈပိုင်ႈဢိင်ၵေႃႉပဵၼ်ပေႃႈၶဝ်။ ယွၼ်ႉပိူဝ်ႈမၼ်းၼၢင်း ဢမ်ႇမီးပၢႆးဝူၼ်ႉၵႅၼ်ႇၶႅင် တႃႇတေပိုင်ႈဢိင်တူဝ်ၵဝ်ႇၶိုၼ်းလႆႈ။ ထႅင်ႈလွင်ႈၼိုင်ႈၵေႃႈ မၼ်းၼၢင်းဝူၼ်ႉဝႃႈ တႃႇတေႁဵတ်းႁႃလဵင်ႉလုၵ်ႈလၢင်းၼႆႉ မၼ်းဢမ်ႇပဵၼ်လႆႈ တႃႇမၼ်းၼၢင်းတေႁဵတ်းၵေႃႉလဵဝ်။ လူၺ်ႈလွင်ႈတၢင်းၶေႃႈဢၢင်ႈ ဢၼ်မႄႈမၼ်းလၢတ်ႈၼႄဢိၼ်းသျႃးသေ ၸင်ႇႁဵတ်းႁႂ်ႈဢိၼ်းသျႃး မီးယိူင်းမၢႆၼႂ်းၸၢတ်ႈပၢၼ်ၶိုၼ်ႈမႃး။ ပိူဝ်ႈတႃႇႁဵတ်းႁႃလဵင်ႉသၢႆၸႂ်ႁႂ်ႈလႆႈလႄႈ တူၺ်းထိုင်လုမ်းလႃးၵေႃႉပဵၼ်မႄႈၶဝ် လူၺ်ႈတီႈဢမ်ႇလူဝ်ႇပိုင်ႈပေႃႈၶဝ်။ မႄႈမၼ်းၼၢင်းၵေႃႈ တေဢမ်ႇလႆႈထုၵ်ႇပေႃႉထုပ်ႉပေႉၵိၼ်ထႅင်ႈ။ တတ်းၸိူင်းမႃးတီႈ သၵ်ႉၵတိ။ မၼ်းၸၢႆးပဵၼ်တရၢႆႇတႃႇငဝ်းတူင်ႉလႄႈ ပဵၼ်ၽူႈၶူင်သၢင်ႈႁဵတ်းဢွၵ်ႇၽဵင်းၵႂၢမ်းဢၼ်ၶိုၵ်ႉၶႅမ်ႉ။ ၶဝ်လႆႈၼႄၼမ်ႉၵတ်ႉမႃး လၢႆလၢႆၸိူဝ်ႉလၢႆလၢႆလွင်ႈ ထိုင်တီႈႁဵတ်းႁႂ်ႈၶဝ်မီးၸိုဝ်ႈသဵင်လိုဝ်းလင် တူဝ်ႈတင်းမိူင်းဢိၼ်ႇတိယ။ ၵူၺ်းၵႃႈ မိူဝ်ႈထိုင်မႃးဝၼ်းၼိုင်ႈ ၸိုဝ်ႈသဵင်လိုဝ်းလင်ၵေႃႈ လႆႈယဵၼ်းၵႂႃႇပဵၼ်ၸိုဝ်ႈသဵင်လူႉလႅဝ် မိူဝ်ႈၶဝ်လႆႈၸီႉၸမ်ႈ ၵၢၼ်ႁွင်ႉၽဵင်းၶွင်လုၵ်ႈဢွၼ်ႇၵေႃႉၼိုင်ႈ။ လူၺ်ႈလွင်ႈၸႂ်လမ်လႄႈ လူၺ်ႈလွင်ႈဢၼ်လၢတ်ႈသိုဝ်ႈၵႂႃႇသိုဝ်ႈမႃး ၸင်ႇႁဵတ်းႁႂ်ႈၼမ်ႉၵႂၢမ်းၼၼ်ႉ ၵႂႃႇတုမ်ႉတိူဝ်ႉယွၼ်ႈထိုင်ပၢႆးၸႂ်လုၵ်ႈဢွၼ်ႇၵေႃႉၼၼ်ႉတႄႉတႄႉဝႃႈဝႃႈ။ လိူၵ်ႈလိူၵ်ႈယၢမ်းၼၼ်ႉ ယင်းမီးလွင်ႈဢၼ်မၼ်းၸၢႆးႁၢင်ႉၵၼ်ၸွမ်းမေးမၼ်းထႅင်ႈလႄႈ ၸင်ႇႁဵတ်းႁႂ်ႈပဵၼ်လွင်ႈတၢင်းဢၼ်ၵူၼ်းတင်းၼမ်တူၺ်းမႃးတီႈၶဝ် မိူၼ်ပဵၼ်ၵူၼ်းႁၢႆႉမိူၵ်ႈလူင်ဝႆႉ။ တတ်းၸိူင်းမႃးတီႈဢိၼ်းသျႃး ၽွင်းယၢမ်းမၼ်းၼၢင်းလႄႈ မႄႈမၼ်းၼၢင်းယူႇၸွမ်းၵၼ် ၶဝ်ၵႆႉဢွၼ်ၵၼ်တူၺ်းငဝ်းတူင်ႉဢၼ်ၵဵဝ်ႇလူၺ်ႈၽဵင်းၵႂၢမ်း လႄႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးလၢႆးၵၢၼ်ပၢင်ပိုၼ်ၽႄႈ လွင်ႈၵၢၼ်ၶေႉၶဵင်ႇႁွင်ႉၵႂၢမ်း ဝႃႈၽႂ်တေဢွင်ႇပေႉ။ မိူဝ်ႈထိုင်ၽွင်းယၢမ်းပိုၼ်ၽၢဝ်ႇဝႃႈ ၵူၼ်းၵေႃႉလႂ်တေပဵၼ်ၵူၼ်းၵေႃႉဢၼ်ႁွင်ႉၽဵင်းၵႂၢမ်းလႆႈလီတီႈသုတ်းၼၼ်ႉ မၼ်းၼၢင်းၵေႃႈ ၸင်ႇလပ်းသေဝူၼ်ႉထိုင်ၼႂ်းတႃမၼ်းၼၢင်းဝႃႈ ၵူၼ်းၵေႃႉၼၼ်ႉပဵၼ်မၼ်းၼၢင်း ဢၼ်ၵႂႃႇၶိုၼ်ႈႁပ်ႉသူးရၢင်းဝၼ်းၼၼ်ႉၼႆယူႇ။ ပုၼ်ႈတႃႇလွင်ႈပိုၼ်ၽၢဝ်ႇသူးရၢင်းဝၼ်းၽူႈဢွင်ႇပေႉၼႆႉ ဢိၼ်းသျႃးလႆႈၸၢပ်ႈၵၼ်တင်းမႄႈမၼ်း။ ပေႃးၽႂ်တၵ်ႉမႅၼ်ႈဝႃႈ ၵူၼ်းၵေႃႉလႂ်တေပဵၼ်ၽူႈဢွင်ႇပေႉၼႆ ၵူၼ်းၵေႃႉၼၼ်ႉတေပေႉသေ တေမီးသုၼ်ႇတိုဝ်ႉတၢင်းလႆႈယွၼ်းဢီႈသင်ၵေႃႈလႆႈလွင်ႈၼိုင်ႈ။ လႄႈ ပွၵ်ႈၼႆႉ ဢိၼ်းသျႃးပဵၼ်ၵူၼ်းၵေႃႉဢၼ်တၵ်ႉမႅၼ်ႈလႄႈ ပေႉမႄႈမၼ်းၼၢင်း။ မၼ်းၼၢင်းၸင်ႇတုၵ်းယွၼ်းမႄႈမၼ်းဝႃႈ ႁႂ်ႈၶႂ်ႈလႆႈမီးသုၼ်ႇၶဝ်ႈပၢင်ပွႆးၶေႉၶဵင်ႇႁွင်ႉၽဵင်းၵႂၢမ်းတီႈၼႂ်းႁူင်းႁဵၼ်း။ ၵူၺ်းၵႃႈ ၵေႃႉပဵၼ်မႄႈမၼ်း ဢမ်ႇႁဵတ်းၸွမ်းၶေႃႈတုၵ်းယွၼ်းဢၼ်လုၵ်ႈမၼ်းယွၼ်းလႆႈ ယွၼ်ႉပိူဝ်ႈဝႃႈ ၵူဝ်ၽူဝ်မၼ်းႁူႉ။ လႄႈ ၵေႃႉပဵၼ်ၽူဝ်မၼ်းၵေႃႈ ဢမ်ႇၵျိူၵ်ႈႁႂ်ႈဢိၼ်းသျႃးၼႆႉ ႁွင်ႉၽဵင်းလဵၼ်ႈၵီႇတႃႇ ၸိူင်ႉၼင်ႇၼၼ်။ မႄႈမၼ်းၸင်ႇပၼ်တၢင်းႁၼ်ထိုင်ဝႃႈ ႁႂ်ႈဢိၼ်းသျႃးၵႂႃႇတုၵ်းယွၼ်းတီႈပေႃႈမၼ်းၼၢင်းတူၺ်း။ မိူဝ်ႈပေႃႈမၼ်းၼၢင်းလိူၵ်ႈၵၢၼ်ယဝ်ႉသေ ပွၵ်ႈမႃးထိုင်ႁိူၼ်းၼၼ်ႉ မၼ်းၼၢင်းၵေႃႈ ၸင်ႇၼႅတ်ႈဢဝ်ၼမ်ႉမႃးၸူးပေႃႈမၼ်းၼၢင်း။ ၵေႃႉပဵၼ်မႄႈၼႆၵေႃႈ လႆႈဢဝ်တင်းၶဝ်ႈၽၵ်းမႃးၸူးပေႃႈၶဝ်။ ၵူၺ်းၵႃႈ မိူဝ်ႈပေႃႈမၼ်းၼၢင်းလႆႈၵိၼ်ၶဝ်ႈလူင်းၵႂႃႇၼိုင်ႈဢူမ်ၵူၺ်းၵေႃႈ ၸင်ႇႁဵတ်းႁႂ်ႈၼႃႈပေႃႈမၼ်းၼၢင်းၵူတ်ႉငေႃးမႃး ယွၼ်ႉပိူဝ်ႈၶဝ်ႈၽၵ်းဢမ်ႇထုၵ်ႇၸႂ်။ သိုပ်ႇသေၼၼ်ႉ ယင်းႁဵတ်းႁႂ်ႈၾႃးလုၵ်ႉ သဵင်ႈၸႂ်လႄႈ ၸႂ်လမ်မႃးလိူဝ်ၵဝ်ႇ။ ယွၼ်ႉပိူဝ်ႈမေးမၼ်း တွင်းဝၼ်းၽိတ်းလႄႈ ဢမ်ႇလႆႈႁၢင်ႈႁႅၼ်းၶူဝ်းဝႆႉ တႃႇႁႂ်ႈၽူဝ်မၼ်း တေၵႂႃႇႁဵတ်းၵၢၼ်တီႈတၢင်ႇမိူင်း။ ၵေႃႉပဵၼ်မေးၵေႃႈ ဢမ်ႇၸၢင်ႈႁဵတ်းႁိုဝ် ၸင်ႇလႆႈၵူမ်ႈၼႃႈသေ ယွမ်းၼွမ်းဢဝ်တၢင်းၽိတ်းယူႇ။ ၵူၺ်းၵႃႈ ၾႃးလုၵ်ႉၵေႃႈ ပဵၼ်ဢၼ်ၸႂ်လမ်ၼႃႇသေ ထိုင်တီႈပေႃးလူင်းမိုဝ်းႁဵတ်းႁၢႆႉတေႃႇမေးမၼ်းထႅင်ႈ။ လႄႈ လွင်ႈဢၼ်တီႈမၼ်းၼၢင်းမွင်ၸႂ်လိူဝ်သေ ၽူဝ်မၼ်းၼၢင်းထုပ်ႉပေႃႉမၼ်းတႄႉ ပဵၼ်လွင်ႈဢၼ်တီႈဢိၼ်းသႄး ဢမ်ႇလႆႈတုၵ်းယွၼ်းႁႂ်ႈပေႃႈၶဝ်ၶႂၢင်းပၼ်ၵႂႃႇႁွင်ႉၽဵင်းတီႈႁူင်းႁဵၼ်းလႆႈ။ ၸဝ်ႉဝၼ်းသိုပ်ႇမႃး ၾႃးလုၵ်ႉၵေႃႈ လႆႈဢွၵ်ႇၶၢဝ်းတၢင်း ပိူဝ်ႈတႃႇတေၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း လႅပ်ႈတေၵႂႃႇႁိုင်လၢႆဝၼ်းယူႇၼႆသေ ၸင်ႇႁဵတ်းႁႂ်ႈၼတ်ႉတမႃးလႄႈဢိၼ်းသႄး မီးလွင်ႈမူၼ်ႈသိူဝ်းၸႂ် ၼႂ်းၶၢဝ်းယၢမ်းဢၼ်ပွတ်းပွတ်းၼႆႉတႄႉတႄႉ။ တတ်းမႃးတီႈဢိၼ်းသႄး မၼ်းၼၢင်းၵေႃႈ လႆႈပၵ်းၸႂ်သႂ်ႇၶေႃး တႃႇတေၶူင်သၢင်ႈတႅမ်ႈဢွၵ်ႇၽဵင်းၵႂၢမ်းၼႆလႄႈ ထိုင်တီႈပေႃးႁဵတ်းႁႂ်ႈတုမ်ႉယွၼ်ႈထိုင်လွင်ႈၵၢၼ်ႁဵၼ်းလိၵ်ႈမၼ်းၼၢင်း ထိုင်တီႈပေႃးႁဵတ်းႁႂ်ႈၶူးပွင်ႉလႃႇမၼ်းၼၢင်းလႄႈ ပေႃႉႁႅမ်မၼ်းၼၢင်း။ မိူဝ်ႈၽွင်းယၢမ်းၼင်ႇၼၼ် ၼတ်ႉတမႃးၵေႃႈ ပဵၼ်ဢၼ်ၼႅင်ႇၸႂ်တႄႉတႄႉ တီႈဢၼ်ဢမ်ႇမီးတိုဝ်ႉတၢင်းႁႂ်ႈလုၵ်ႈမၼ်းလႆႈၶဝ်ႈပၢင်ၶေႉၶဵင်ႇတီႈႁူင်းႁဵၼ်းလႄႈ မၼ်းၼၢင်းၵေႃႈ ၸင်ႇလႆႈလၵ်ႉဢဝ်ၶမ်းတီႈၽူဝ်မၼ်းသိုဝ်ႉဝႆႉပၼ်ၼၼ်ႉ ၵႂႃႇၶၢႆသေ ဢဝ်ငိုၼ်းသိုဝ်ႉၶွမ်းၼူတ်ႉပုၵ်ႉမႃးတွၼ်ႈပၼ်လုၵ်ႈမၼ်း ပိူဝ်ႈတႃႇတေပဵၼ်ၶွင်တွၼ်ႈပၼ်ဢိၼ်းသႄး။ ယွၼ်ႉပိူဝ်ႈၼတ်ႉတမႃးၼႆႉ မၼ်းမၼ်ႈၸႂ်ဝႃႈ ဢိၼ်းသႄးၼႆႉ သင်လႆႈႁပ်ႉတိုဝ်ႉတၢင်းလီလီၼႆ တိုၼ်းတေထိုင်တီႈယိူင်းမၢႆၸွမ်းဢၼ်မၼ်းၼၢင်း မီးလွင်ႈၼွၼ်းၾၼ်ယူႇ။ မိူဝ်ႈဢိၼ်းသႄးပွၵ်ႈမႃးထိုင်ႁိူၼ်းသေ လႆႈႁၼ်ၶူဝ်းတွၼ်ႈဢၼ်မႄႈမၼ်းၼၢင်းသိုဝ်ႉဝႆႉပၼ်ၼၼ်ႉ မၼ်းၼၢင်းၵေႃႈ ပဵၼ်ဢၼ်ၸူမ်းသိူဝ်းဢိုၵ်းၼိုၵ်းၸႂ်တႄႉတႄႉ။ ၵူၺ်းၵႃႈ ထႅင်ႈတၢင်းၼိုင်ႈ မၼ်းၼၢင်းၵေႃႈ မႆႈၸႂ်တႃႇမႄႈမၼ်းၼၢင်း။ ပေႃးပေႃႈမၼ်းၼၢင်းႁူႉဝႃႈ မႄႈမၼ်းဢဝ်ငိုၼ်းသေ ၵႂႃႇသိုဝ်ႉၶူဝ်းၶွင်ဢၼ်မီးၵႃႈၶၼ်ယႂ်ႇမႃးတွၼ်ႈမၼ်းၼၢင်းၸိူင်ႉၼင်ႇၼႆ မႄႈမၼ်းၼၢင်းတေထုၵ်ႇပေႃႉႁႅမ်ထႅင်ႈ။ ၵူၺ်းၵႃႈ မႄႈမၼ်းၼၢင်းၵေႃႈ လၢတ်ႈပႅတ်ႉၵႂႃႇဝႃႈ မၼ်းတေဢမ်ႇမီးလွင်ႈသင် မၼ်းဢမ်ႇပဵၼ်သင်ၼႆယူႇ။ သိုပ်ႇသေၼၼ်ႉ သွင်ၵေႃႉမႄႈလုၵ်ႈၶဝ်ၵေႃႈ မီးလွင်ႈဢၼ်မူၼ်ႈမူၼ်ႈသိူဝ်းသိူဝ်း ဢၼ်လႆႈၵႂႃႇလႄႇလၢဝ်းၼိူဝ်ဢိၼ်ႇထိူဝ်ႇၼႅတ်ႉ။ ၶွမ်းလႄႈတင်းဢိၼ်ႇထိူဝ်ႇၼႅတ်ႉ ၸၢင်ႈပၼ်လွင်ႈတၢင်းသိူဝ်းလႄႈ လွင်ႈယုမ်ႉၶူဝ် ႁႂ်ႈမႄႈလုၵ်ႈၶဝ်မီးတၢင်းသိူဝ်းလႆႈ။ လႄႈ ဢိၼ်းသႄးၵေႃႈ လႆႈၸႂ်ႉမၼ်း ၼင်ႇၵိုင်ႇၵႃႈၵိုင်ႇၶၼ်တႄႉတႄႉ။ မၼ်းၼၢင်းလႆႈၸႂ်ႉဢိၼ်ႇထိူဝ်ႇၼႅတ်ႉသေ ႁဵၼ်းႁူႉလွင်ႈပိုၼ်ႉႁူႉပၢႆးႁၼ် လၢႆလၢႆၸိူဝ်းလၢႆလၢႆလွင်ႈ ပုၼ်ႈတႃႇတေယုၵ်ႉမုၼ်းၼမ်ႉၵတ်ႉတူဝ်ၵဝ်ႇ။ တေႃႇထိုင်မႃးဝၼ်းၼိုင်ႈ ဢိၼ်းသႄးၵေႃႈ ၸင်ႇလႆႈၵႂႃႇႁၼ်မႅၼ်ႈၺႃး ၶလိပ်ႉဝီႇတီႇဢူဝ်ႇ ဢၼ်ၵူၼ်းႁွင်ႉၽဵင်းသေ ဢဝ်လူင်းဝႆႉၼိူဝ်ယူႇထုပ်ႉ။ ၵူၼ်းႁွင်ႉၵေႃႈ ပဵၼ်ၵူၼ်းယူဝ်းယူဝ်းထမ်ႇမတႃႇၵူၺ်း ဢမ်ႇလႆႈမီးၸိုဝ်ႈမီးသဵင်သင်။ ၵူၺ်းၵႃႈ သမ်ႉမီးၽူႈပၼ်ႁႅင်း လႄႈ ၽူႈၶဝ်ႈတူၺ်းမၼ်း ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်း ၸင်ႇပဵၼ်လွင်ႈတၢင်းႁဵတ်းႁႂ်ႈဢိၼ်းသႄး ႁၼ်သဵၼ်ႈတၢင်းလႄႈ မီးႁႅင်းၸႂ်ၶိုၼ်ႈမႃးတႄႉတႄႉ။ ထိုင်မႃးဝၼ်းၼိုင်ႈ မၼ်းၼၢင်းႁၢင်ႈႁႅၼ်းတႃႇတေၸၢမ်းႁွင်ႉၽဵင်းၵႂၢမ်းသေ ဢတ်းဝီႇတီႇဢူဝ်ႇလူင်းၼိူဝ်ယူႇထုပ်ႉတူၺ်း။ ၵူၺ်းၵႃႈ မိူဝ်ႈမၼ်းၼၢင်းဝူၼ်ႉထိုင်ဝႃႈ ပေႃးႁဵတ်းၼႆၼႆ တေႁဵတ်းႁႂ်ႈပေႃႈၶဝ်ႁူႉၼႆလႄႈ ၸင်ႇႁဵတ်းႁႂ်ႈမၼ်းၼၢင်းသဵင်ႈၸႂ်ၵႂႃႇ။ မိူဝ်ႈၼတ်ႉတမႃးလႆႈႁၼ်လုၵ်ႈမၼ်းပဵၼ်ၸိူင်ႉၼင်ႇၼၼ် ၸင်ႇၶဝ်ႈမႃးလၢတ်ႈတီႈလုၵ်ႈမၼ်းဝႃႈ ႁႂ်ႈယွမ်းႁပ်ႉၵမ်ႇၸတႃႇဢၼ်ႁဝ်းပဵၼ်ယူႇလႄႈၼႆယူႇ။ ဢိၼ်းသႄးၵေႃႈ ၸင်ႇတွပ်ႇလၢတ်ႈမႄႈမၼ်းၶိုၼ်းဝႃႈ ၵူၺ်းၵႃႈ ၶႃႈၶႂ်ႈယွၼ်းႁဵတ်းၸွမ်းၼင်ႇလွင်ႈၼွၼ်းၾၼ်ၶွင်ၶႃႈ လႄႈ ၶႃႈၶႂ်ႈႁႂ်ႈၵူၼ်းတင်းလုၵ်ႈလုမ်ႈၾႃႉၼႆႉ လႆႈထွမ်ႇငိၼ်းသဵင်ၶွင်ၶႃႈ။ မိူဝ်ႈယၢမ်းၼင်ႇၼၼ် ၵေႃႉပဵၼ်မႄႈမၼ်းၼၢင်း ၸင်ႇမီးပၢႆးဝူၼ်ႉလီလီၶိုၼ်ႈမႃးဢၼ်ၼိုင်ႈ။ လူၺ်ႈၼတ်ႉတမႃး တေႁႂ်ႈလုၵ်ႈမၼ်းဢဝ်ၽႅၼ်ႇတႃႉၼႃႈဢိၼ်းသႄးဝႆႉသေ ပိူဝ်ႈတႃႇတေဢမ်ႇႁႂ်ႈၽႂ်ႁူႉဝႃႈ မၼ်းၼၢင်းပဵၼ်ၽႂ် လႄႈ ယုမ်ႇယမ်ဝႃႈ ၵေႃႉဢၼ်ပဵၼ်ပေႃႈမၼ်းၼၢင်းၵေႃႈ တေဢမ်ႇႁူႉထိုင်ၼင်ႇၵဝ်ႇ။ သိုပ်ႇသေၼၼ်ႉ ဢိၼ်းသႄးၵေႃႈ ၸင်ႇလႆႈႁဵတ်းၸွမ်းၼင်ႇတၢင်းႁၼ်ထိုင်မႄႈမၼ်းသေ မၼ်းၼၢင်းလႆႈတင်ႈၵွင်ႈထၢႆႇဝီႇတီႇဢူဝ်ႇဝႆႉသေ သိုပ်ႇသေၼၼ်ႉ မၼ်းၼၢင်းၵေႃႈ ၸင်ႇလႆႈမႃးလဵတ်းတိင်ႇႁွင်ႉၽဵင်းၵႂၢမ်း ဢၼ်မူၼ်ႈဢူၵ်းမူၼ်ႈၸႂ် ဢၼ်ဢွၵ်ႇမႃးတီႈမၢၵ်ႇႁူဝ်ၸႂ်မၼ်းၼၢင်း။ သိုပ်ႇသေၼၼ်ႉ မၼ်းၼၢင်းၵေႃႈ ၸင်ႇဢပ်ႉလူင်းၼိူဝ်ယူႇထုပ်ႉ လူၺ်ႈတီႈသႂ်ႇၸိုဝ်ႈၶွင်ႉယူႇထုပ်ႉမၼ်းၼၢင်းဝႃႈ သုပ်ႉပႃႇသတႃးဢမ်ႇမီးၸိုဝ်ႈ ၼင်ႇၼၼ်ယူႇ။ ၵူၺ်းၵႃႈ ဝၢႆးသေဢိၼ်းသႄး ဢပ်ႉဝီႇတီႇဢူဝ်ႇလူင်းၼိူဝ်ယူႇထုပ်ႉ ဢမ်ႇႁိုင်ဢမ်ႇၼၢၼ်းသင်ၼၼ်ႉ မၼ်းၼၢင်းၵေႃႈ ပဵၼ်ဢၼ်ၸႂ်ယွၼ်ႇၸႂ်တူၵ်းမႃး ယွၼ်ႉပိူဝ်ႈဝီႇတီႇဢူဝ်ႇဢၼ်မၼ်းၼၢင်းဢပ်ႉလူင်းၼိူဝ်ယူႇထုပ်ႉၼၼ်ႉ ဢမ်ႇပႆႇမီးၵူၼ်းတူၺ်းသေၵေႃႉ။ တတ်းၸိူင်းမႃးတီႈၶျိၼ်းတၼ်း မၼ်းၸၢႆးၼႆႉ ႁဵၼ်းယူႇႁွင်ႈလဵဝ်ၵၼ်တင်းဢိၼ်းသႄး လႄႈ တူၺ်းမိူၼ်ဝႃႈ ၶျိၼ်းတၼ်းၼႆႉ တေလၵ်ႉလွမ်ၵျိူၵ်ႈဢိၼ်းသႄးဝႆႉ။ မိူဝ်ႈပူၼ်ႉမႃး မၼ်းၸၢႆးၵႆႉၵႆႉလႄႇၶဝ်ႈမႃး တွင်ႉတၵ်ႉဢုပ်ႇလၢတ်ႈတေႃႇၵၼ် လႄႈ ယင်းယူႇၵႆၵႆသေ လၵ်ႉလွမ်တူၺ်းယူႇတႃႇသေႇ။ မိူဝ်ႈႁၼ်ဝႃႈ ဢိၼ်းသႄးမီးပၼ်ႁႃလွင်ႈၵၢၼ်ႁဵၼ်းၼႆၵေႃႈ ၶျိၼ်းတၼ်းၼႆႉ ၸင်ႇၼႄတူဝ်သေ ၶဝ်ႈမႃးၸွႆႈဝႆႉယူႇတႃႇသေႇ။ မိူဝ်ႈဢိၼ်းသႄးလႆႈပိုတ်ႇၾဵတ်ႉပုၵ်ႉမႂ်ႇမႂ်ႇၼၼ်ႉၵေႃႈ မီးၶျိၼ်းတၼ်းမႃးယွၼ်းပဵၼ်ဢူၺ်းၵေႃႉ ၵေႃႉဢွၼ်တၢင်းသုတ်း။ ၵူၺ်းၵႃႈ ဢိၼ်းသႄးၵေႃႈ ဢမ်ႇပႆႇလႆႈယွမ်းႁပ်ႉပဵၼ်တႆးၵေႃႉ။ ဝၼ်းၼိုင်ႈ ၶျိၼ်းတၼ်းၼႆႉ မၼ်းၸင်ႇဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ ၶဝ်ႈမႃးတွင်ႉတၵ်ႉလၢတ်ႈတေႃႇဢိၼ်းသႄးယဝ်ႉ ၸင်ႇတုၵ်းယွၼ်းႁႂ်ႈဢိၼ်းသႄးယွမ်းႁပ်ႉမၼ်းၸၢႆးပဵၼ်တႆးၵေႃႉ ၼိူဝ်ၾဵတ်ႉပုၵ်ႉၽွင်ႈၼႆယူႇ။ တတ်းၸိူင်းမႃးတီႈဢိၼ်းသႄး ဝၢႆးသေမၼ်းၼၢင်းလူင်းႁူင်းႁဵၼ်းပွၵ်ႈမႃးႁိူၼ်းယဝ်ႉ မၼ်းၼၢင်းၵေႃႈလႆႈမႃးၼင်ႈယူႇတီႈၼႃႈၶွမ်းၵမ်းလဵဝ်။ မၼ်းၼၢင်းလႆႈၶဝ်ႈၵႂႃႇယွမ်းႁပ်ႉၶျိၼ်းတၼ်းပဵၼ်တႆးၵေႃႉမၼ်းၼိူဝ်ၾဵတ်ႉပုၵ်ႉ။ သိုပ်ႇသေၼၼ်ႉ မၼ်းၼၢင်းၵေႃႈၸင်ႇလႆႈၶဝ်ႈၵႂႃႇၶျႅၵ်ႉတူၺ်းတီႈၼႂ်းယူႇထုပ်ႉ။ မိူဝ်ႈမၼ်းၼၢင်းလႆႈႁၼ်ဝႃႈ မီးၵူၼ်းမႃးတူၺ်းမႃးပၼ်ႁႅင်း ဝီႇတီႇဢူဝ်ႇဢၼ်မၼ်းၼၢင်းလူင်းဝႆႉမိူဝ်ႈၵၢင်ၼႂ်ၼၼ်ႉ ၼမ်တႄႉတႄႉဝႃႈဝႃႈသေ မၼ်းၼၢင်းၵေႃႈၸင်ႇမီးၸႂ်တိုၼ်ႇတဵၼ်ႈၸူမ်းသိူဝ်းသေ ႁွင်ႉမႄႈမၼ်းမႃးတူၺ်း။ လိူဝ်သေၼၼ်ႉ ယင်းမီးၵူၼ်းမႃးပၼ်ၶွမ်ႇမႅၼ်ႉ လၢတ်ႈပၼ်ႁႅင်းၸႂ်မၼ်းၼၢင်းဝႃႈ ႁႂ်ႈသိုပ်ႇႁဵတ်းၵႂႃႇထႅင်ႈ လီထွမ်ႇတႄႉတႄႉ ၸိူင်ႉၼင်ႇၼႆယူႇ။ လႄႈ လွင်ႈတၢင်းၸူမ်းၸူမ်းသိူဝ်းသိူဝ်း တင်းသဵင်ႈတင်းမူတ်းၼၼ်ႉၵေႃႈ လႆႈႁွတ်ႈထိုင်မႃးဝၼ်းလိုၼ်းသုတ်း ယွၼ်ႉပိူဝ်ႈပေႃႈၶဝ်ပွၵ်ႈမႃးႁိူၼ်းယဝ်ႉ။ လႄႈ ၵေႃႉပဵၼ်ပေႃႈၶဝ်ၵေႃႈ မိူဝ်ႈပွၵ်ႈမႃးၼၼ်ႉ ယင်းလႆႈႁၼ်ဝႃႈ ဢိၼ်းသႄးၼႆႉ ၼွၼ်းၵွတ်ႇၶွမ်းမႂ်ႇမႂ်ႇဝႆႉ။ ၵူၺ်းၵႃႈ ၵေႃႉပဵၼ်မႄႈၶဝ်ၵေႃႈ ၸင်ႇပႅတ်ႉၵႂႃႇဝႃႈ ပီႈဢၢႆႈၶဝ် သိုဝ်ႉၶွမ်းမႂ်ႇတွၼ်ႈပၼ်မႃး ၸင်ႇႁဵတ်းႁႂ်ႈပေႃႈၶဝ် လိုမ်းလွင်ႈၼႆႉၵႂႃႇၸူဝ်ႈၶၢဝ်း။ သိုပ်ႇသေၼၼ်ႉ မိူဝ်ႈႁၼ်ဝႃႈ ပေႃႈၶဝ်ဢွၵ်ႇၵႂႃႇႁဵတ်းၵၢၼ်ၼႆ ဢိၼ်းသဵၼႆႉ ၸင်ႇႁႃၶၢဝ်းယၢမ်းသေ မႃးဢတ်းၽဵင်းပုၵ်ႈတီႈသွင် တႃႇတေဢပ်ႉလူင်းယူႇထုပ်ႉထႅင်ႈ။ လႄႈ ၽဵင်းပုၵ်ႈတီႈသွင်ၼႆႉၵေႃႈ ပဵၼ်ၽဵင်းဢၼ်မၼ်းၼၢင်း လႆႈၶူင်သၢင်ႈတႅင်ႇတႅမ်ႈဢွၵ်ႇမႃးႁင်းၵူၺ်းမၼ်းၼၢင်း ပိူဝ်ႈတႃႇတေပဵၼ်သူးတွၼ်ႈပၼ်မႄႈမၼ်းၼၢင်း။ လႄႈ သဵင်မၼ်းၼၢင်းဢၼ်ႁွင်ႉဢွၵ်ႇမႃးၼႆႉၵေႃႈ ပဵၼ်ဢၼ်မူၼ်ႈဢူၵ်းမူၼ်ႈၸႂ် လႄႈ ပဵၼ်ဢၼ်ၶႂ်ႈထွမ်ႇငိၼ်းထႅင်ႈယူႇတိၵ်းတိၵ်း။ ၸင်ႇႁဵတ်းႁႂ်ႈမီးၵူၼ်းသူၼ်ၸႂ် လႄႈ ပၼ်ႁႅင်းမၼ်းၼၢင်း ၼမ်တႄႉတႄႉဝႃႈဝႃႈ ၼမ်လိူဝ်သေဢၼ်မုင်ႈမွင်းဝႆႉ။ ထိုင်တီႈပေႃးမီးၸိုဝ်ႈသဵင်လိုဝ်းလင် ၸွတ်ႇတူဝ်ႈတင်းမိူင်းဢိၼ်ႇတိယ။ မီးဝၼ်းၼိုင်ႈ မိူဝ်ႈမၼ်းၼၢင်းတိုၵ်ႉတွပ်ႇလိၵ်ႈတီႈၼႂ်းႁွင်ႈႁဵၼ်းယူႇၼၼ်ႉ မၼ်းၼၢင်းလႆႈမုင်ႈႁၼ် ၶႅပ်းႁၢင်ႈမၼ်းၼၢင်း တိတ်းယူႇဝႆႉတီႈလိၵ်ႈပိုၼ်ၽၢဝ်ႇၼၼ်ႉလႄႈ မၼ်းၼၢင်းၵေႃႈ ၸင်ႇၼႅတ်ႈဢဝ်ၶေႃႈတွပ်ႇၼၼ်ႉ ၵႂႃႇသူင်ႇပၼ်ၶူး တင်းတင်းတီႈမၼ်းၼၢင်း ဢမ်ႇပႆႇတွပ်ႇယဝ်ႉ။ မၼ်းၼၢင်းႁိပ်ႈၼႅတ်ႈလႅၼ်ႈပွၵ်ႈၵႂႃႇႁိူၼ်းသေ ၵႂႃႇၵဵပ်းပႅတ်ႈလိၵ်ႈပိုၼ်ၽၢဝ်ႇၼၼ်ႉ ပိူဝ်ႈတႃႇဢမ်ႇႁႂ်ႈပေႃႈၶဝ်လႆႈႁၼ်။ သိုပ်ႇသေၼၼ်ႉ မၼ်းၼၢင်းၵေႃႈ ၸင်ႇလႆႈလၵ်ႉလွမ်ၶိုၼ်ႈၵႂႃႇဢၢၼ်ႇလိၵ်ႈပိုၼ်ၽၢဝ်ႇတူဝ်ၸဝ်ႈၵဝ်ႇ တီႈၼိူဝ်တိုၵ်း။ မိူဝ်ႈၽွင်းယၢမ်းၼင်ႇၼၼ် သိၼ်းတၼ်းၵေႃႈ ၸင်ႇလႆႈလွမ်ၶဝ်ႈမႃးတၢင်းလင်။ သိၼ်းတၼ်းၸင်ႇလၢတ်ႈတီႈဢိၼ်းသဵဝႃႈ ႁဝ်းလႆႈတူၺ်းၶလိပ်ႉဝီႇတီႇဢူဝ်ႇဢၼ်သူလူင်းယူႇထုပ်ႉၼၼ်ႉယဝ်ႉၼႃ။ ႁဝ်းႁူႉယူႇဝႃႈပဵၼ်သူ ႁဝ်းတွင်းသဵင်သူလႆႈယူႇ။ သိၼ်းတၼ်းၵေႃႈ လၢမ်းႁူႉဝႃႈ ဢိၼ်းသဵၼ်းၼႆႉ မၼ်းဢမ်ႇၶႂ်ႈႁႂ်ႈၽႂ်ႁူႉၼႆလႄႈ ၵမ်းၼၼ်ႉ မၼ်းၵေႃႈ ၸင်ႇပၼ်ၵႂၢမ်းမၼ်ႈတီႈဢိၼ်းသဵၼ်းဝႃႈ မၼ်းတေဢမ်ႇမွၵ်ႇလၢတ်ႈၼႄၽႂ်။ ပိူဝ်ႈတႃႇတေပိၼ်ႇလႅၵ်ႈၶေႃႈလပ်ႉၶွင်ၵၼ် သိၼ်းတၼ်းၵေႃႈ ၸင်ႇလႆႈမွၵ်ႇလၢတ်ႈၼႄၶေႃႈလပ်ႉၶွင်ၶဝ်ၼႄဢိၼ်းသဵၼ်း။ ၶေႃႈလပ်ႉၼၼ်ႉတႄႉ ပဵၼ်လွင်ႈဢၼ်သိၼ်းတၼ်းႁၵ်ႉမႅၼ်ႈဢိၼ်းသဵၼ်း။ သိုပ်ႇသေၼၼ်ႉ ဢိၼ်းသဵၼ်းၵေႃႈ ပွၵ်ႈၶဝ်ႈမႃးတီႈႁိူၼ်း။ မိူဝ်ႈၽွင်းယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈႁၼ်ၵေႃႉပဵၼ်ပေႃႈမၼ်း ၼင်ႈဝႆႉယူႇတီႈတၢင်ႇသေ ၵိၼ်ၼမ်ႉလႃႉ တိုၵ်ႉတူၺ်းထီႇဝီႇသေ ႁၼ်ႁၢင်ႈမၼ်းၼၢင်းယူႇ။ ၸင်ႇႁဵတ်းႁႂ်ႈၼတ်ႉတမႃးလႄႈဢိၼ်းသဵၼ်း တူၵ်းၸႂ်ၵူဝ်သေ ႁဵတ်းသင်ၵေႃႈဢမ်ႇထုၵ်ႇ။ မိူဝ်ႈၽွင်းယၢမ်းၼၼ်ႉ ၵေႃႉဢၼ်ပဵၼ်ၼွင်ႉၸၢႆးဢိၼ်းသဵၼ်း လႆႈႁၼ်ငဝ်းလၢႆးပဵၼ်ၸိူင်ႉၼင်ႇၼၼ် မၼ်းၸၢႆးၵေႃႈ ၸင်ႇလႆႈၶဝ်ႈၵႂႃႇတုမ်ႉသႂ်ႇပေႃႈမၼ်းသေ ပိူဝ်ႈတႃႇတေလႅၵ်ႈလၢႆႈဢႃႇယုင်ႇပေႃႈၶဝ်ပႅတ်ႈ။ ၽွင်းယၢမ်းၼႆႉ ၽဵင်းၵႂၢမ်းၶွင်ဢိၼ်းသဵၼ်း ဢၼ်လူင်းၵႂႃႇဢမ်ႇႁိုင်ၼၼ်ႉ မီးၵူၼ်းတူၺ်းၼမ်ထိုင် 30 လၢၼ်ႉပၢႆ လႄႈ ယင်းၶိုၼ်ႈပဵၼ်ၼမ်ႇပၢတ်ႈ 1 တီႈၼိူဝ်ယူႇထုပ်ႉထႅင်ႈလူးၵွၼ်ႇ။ လိူဝ်သေၼၼ်ႉ ယင်းမီးၵူၼ်းလၢႆလၢႆၵေႃႉ မႃးပၼ်ၶွမ်ႇမႅၼ်ႉမၼ်းၼၢင်း ပၼ်ႁႅင်းၸႂ်မၼ်းၼၢင်းယူႇ ၼမ်တႄႉတႄႉဝႃႈဝႃႈ။ လႄႈ ၼိုင်ႈၼႂ်းၵူၼ်းၵေႃႉတီႈဢၼ်သူၼ်ၸႂ်ဢိၼ်းသဵၼ်းၼၼ်ႉတႄႉ ပဵၼ်သၵတိ။ လူၺ်ႈၶဝ်လႆႈၽိတ်ႈမွၵ်ႇႁႂ်ႈဢိၼ်းသဵၼ်း မႃးႁူမ်ႈၼႃႈၵၢၼ်ၸွမ်းၶဝ်။ ၵူၺ်းၵႃႈ ဢိၼ်းသဵၼ်းၵေႃႈ ဢမ်ႇသူၼ်ၸႂ်ၼင်ႇၵဝ်ႇ ယွၼ်ႉပိူဝ်ႈ မိူဝ်ႈပူၼ်ႉမႃး ႁၼ်ဝႃႈ သၵတိၼႆႉ မၼ်းမီးလွင်ႈၸီႉၸမ်ႈ တီႈလုၵ်ႈဢွၼ်ႇၼိူဝ်ပၢင်ၶေႉၶဵင်ႇ လႄႈ ၽွင်းယၢမ်းၼႆႉၵေႃႈ ယင်းမီးၵူၼ်းၼႂ်းဝူင်းၵၢၼ် ၸီႉၸမ်ႈတၢင်းၽိတ်းၶဝ် ၸင်ႇႁဵတ်းႁႂ်ႈၶဝ်ဢမ်ႇမီးၵၢၼ် လႄႈ ဢမ်ႇၸၢင်ႈၶူင်သၢင်ႈႁဵတ်းၽဵင်းဢွၵ်ႇမႃး။ ထိုင်မႃးဝၼ်းၼိုင်ႈ ဢိၼ်းသဵၼ်းတေလႆႈဢဝ်ၶေႃႈတွပ်ႇလိၵ်ႈ ၵႂႃႇပၼ်ၵေႃႉဢၼ်ပဵၼ်ပေႃႈၶဝ် လူင်းလၢႆးမိုဝ်း လႄႈ မၼ်းၵေႃႈပဵၼ်ၶေႃႈတွပ်ႇၽႃႇသႃႇ တီႈဢၼ်မၼ်းၼၢင်းတွပ်ႇဢမ်ႇပႆႇတၼ်းသုတ်းၼၼ်ႉလႄႈ ဢဝ်ၵႂႃႇပၼ်ၶူး ၸင်ႇႁဵတ်းႁႂ်ႈမၼ်းၼၢင်းတူၵ်းၽႃႇသႃႇၼၼ်ႉပႅတ်ႈ။ မၼ်းၼၢင်းၵေႃႈ ၸင်ႇလႆႈၶတ်းၸႂ်လဝ်ႈဝၼ်းသပ်းလႅင်းၼႄပေႃႈမၼ်းဝႃႈ ပွၵ်ႈၼႃႈမႃး တေၶတ်းၸႂ်လိူဝ်ၼႆႉလႄႈ တေဢမ်ႇႁႂ်ႈၽိတ်းပိူင်ႈ။ ၵူၺ်းၵႃႈ ပေႃႈဢိၼ်းသဵၼ်းၵေႃႈ ဢမ်ႇယွမ်းႁပ်ႉလႆႈ။ ပေႃႈဢိၼ်းသဵၼ်းလႆႈလူင်းတူဝ်ႈတၢမ်ႇပၼ်မၼ်းၼၢင်း လူၺ်ႈဢဝ်ၵီႇတႃႇမႃးယႃႉပႅတ်ႈသၢႆမၼ်း လႄႈ ဢွၵ်ႇၶေႃႈၸီႉသင်ႇ ဢမ်ႇႁႂ်ႈဢိၼ်းသဵၼ်းလဵၼ်ႈၵီႇတႃႇ တွႆႇၵီႇတႃႇထႅင်ႈ။ ၵီႇတႃႇၼႆႉ မၼ်းပဵၼ်မိူၼ်ႁႅင်းၸႂ်လႄႈ ႁဵတ်းႁႂ်ႈမၼ်းၼၢင်းမီးလွင်ႈတၢင်းသိူဝ်းၸႂ်ဢၼ်ၼိုင်ႈ။ ၵမ်းၼၼ်ႉ ဢိၼ်းသဵၼ်းၵေႃႈ ၸင်ႇထၢမ်ပေႃႈမၼ်းဝႃႈ ယဝ်ႉ ၵီႇတႃႇၼႆႉ မၼ်းၵပ်းၵၢႆႇၵၼ်သင်တင်း လွင်ႈႁဵၼ်းလိၵ်ႈလႃႇ။ မိူဝ်ႈပေႃႈမၼ်းလႆႈငိၼ်းၸိူင်ႉၼင်ႇၼၼ်ၵေႃႈ ပဵၼ်ဢၼ်ဢွၵ်ႇတေႃးသႃႉၸႂ်လမ်သေ လုၵ်ႉၶိုၼ်ႈမႃး မၼ်းဝူၼ်ႉဝႃႈ လုၵ်ႈမၼ်းၼႆႉ တွပ်ႇထဵင်ၶိုၼ်းၵႂၢမ်းမၼ်း။ ဝၢႆးသေဝၼ်းၼၼ်ႉ ၸၢတ်ႈပၢၼ်တီႈဢမ်ႇမီးသဵင်ၽဵင်းၵႂၢမ်းၵေႃႈ ႁဵတ်းႁႂ်ႈဢိၼ်းသဵၼ်း မွင်ၶီငဝ်ၵႂႃႇတႄႉတႄႉ။ မိူဝ်ႈသိၼ်းတၼ်းလႆႈႁၼ်ဢိၼ်းသဵၼ်းပဵၼ်ၸိူင်ႉၼင်ႇၼၼ်ၵေႃႈ မၼ်းၸၢႆးၸင်ႇလႆႈၶတ်းၸႂ်ၶဝ်ႈမႃး တွင်ႈတၵ်ႉလၢတ်ႈတေႃႇ ယဝ်ႉယွၵ်ႇပၼ်ၵႂၢမ်းႁႅင်းၸႂ်ၸိူင်ႉၼင်ႇၼၼ်။ ၵူၺ်းၵႃႈ မၼ်းၵေႃႈႁဵတ်းႁႂ်ႈဢိၼ်းသဵၼ်းၼႆႉ တိူဝ်းသဵင်ႈၸႂ်မႃးလိူဝ်ၵဝ်ႇသေ ၸင်ႇလႆႈပွင်ႉထႃႈလႃႇသိၼ်းတၼ်းၵႂႃႇ လူၺ်ႈတီႈဢမ်ႇလႆႈတင်ႈၸႂ်။ ဝၼ်းၼိုင်ႈ ၾႃးလုၵ်းၸင်ႇလႆႈဢွၼ်ဢဝ်မေးမၼ်း ၼတ်ႉတမႃး ပိူဝ်ႈတႃႇတေၵႂႃႇၶဝ်ႈႁူမ်ႈပၢင်ၶႅၵ်ႇလုၵ်ႈသၢဝ်တႆးၵေႃႉမၼ်း။ လႄႈ ၾႃးလုၵ်းၵေႃႈ ၶႂ်ႈႁႂ်ႈၼတ်ႉတမႃးၼႆႉ ႁၢင်ႈလီႁၢင်ႈလဝ်းတီႈသုတ်း ပိူဝ်ႈတႃႇၶႂ်ႈႁႂ်ႈပိူၼ်ႈႁၼ်ဝႃႈ မၼ်းၸၢႆးလုမ်းလႃးတူၺ်းထိုင်မေးမၼ်းလီတီႈသုတ်းၼႆယူႇ။ ၾႃးလုၵ်းၸင်ႇသင်ႇႁႂ်ႈမေးမၼ်း ၵႂႃႇဢဝ်ၶမ်းဢၼ်သိုဝ်ႉဝႆႉပၼ်ၼၼ်ႉမႃးသႂ်ႇၼႆသေ ၵမ်းၼၼ်ႉ ၼတ်ႉတမႃးၵေႃႈ ဢမ်ႇၸၢင်ႈႁဵတ်းႁိုဝ် ၸင်ႇလၢတ်ႈတွပ်ႇၵႂႃႇဝႃႈ ႁဝ်းလိုမ်းတီႈဝႆႉမၼ်း ပေႃးတေႁႃသေသႂ်ႇတႄႉ တေဢမ်ႇၵႂႃႇၵိုတ်းတၼ်းၶၢဝ်းယၢမ်းလႆႈ။ ၵူၺ်းၵႃႈ ၾႃးလုၵ်းၵေႃႈ ဢမ်ႇၽွမ်ႉ တေႁႂ်ႈမေးမၼ်းသႂ်ႇၵႂႃႇႁႂ်ႈလႆႈ။ လိုၼ်းသုတ်းယဝ်ႉ ၾႃးလုၵ်းၵေႃႈ ၸင်ႇလႆႈႁူႉလွင်ႈပဵၼ်တႄႉဝႃႈ မေးမၼ်းလႆႈဢဝ်ၶမ်းၼၼ်ႉၵႂႃႇၶၢႆသေ သိုဝ်ႉၶွမ်းမႃးပၼ်လုၵ်ႈမၼ်း။ ၵမ်းၼၼ်ႉ ၾႃးလုၵ်းၵေႃႈ ၸင်ႇလႆႈလူင်းမိုဝ်းပေႃႉထုပ်ႉမေးမၼ်း။ သမ်ႉဝႃႈ ဢိၼ်းသဵၼ်းတေၶတ်းၸႂ်ၶဝ်ႈၵႂႃႇႁၢမ်ႈသေ လၢတ်ႈဝႃႈ တေဢဝ်ၶွမ်းၼႆႉၵႂႃႇၶၢႆသေ သိုဝ်ႉၶမ်းၼၼ်ႉမႃးပၼ်ၶိုၼ်းၼႆၵေႃႈ ပေႃႈမၼ်းဢမ်ႇထွမ်ႇ။ ၶဝ်ပေႃႉထုပ်ႉမေးၶဝ် လူၺ်ႈတီႈဢမ်ႇမီးၸႂ်လွင်ႈမဵတ်ႉတႃႇသင်သေဢိတ်း။ သိုပ်ႇသေၼၼ်ႉၵေႃႈ ၸင်ႇသင်ႇႁႂ်ႈဢိၼ်းသဵၼ်းဢဝ်ၶွမ်းၼၼ်ႉၵႂႃႇဝိုတ်ႉပႅတ်ႈၼႆ။ ဢိၼ်းသဵၼ်းၵေႃႈ ၸင်ႇလႆႈယွမ်းႁဵတ်းၸွမ်းၶေႃႈၸီႉသင်ႇၶွင်ပေႃႈမၼ်း ယွၼ်ႉပိူဝ်ႈဢမ်ႇၶႂ်ႈႁႂ်ႈပေႃႈမၼ်းပေႃႉထုပ်ႉမႄႈမၼ်းထႅင်ႈ။ ဝၢႆးသေဝၼ်းၼၼ်ႉ ဢိၼ်းသဵၼ်းၵေႃႈ ဢမ်ႇမီးလွင်ႈမူၼ်ႈတၢင်းသိူဝ်းၸႂ် ဢမ်ႇမီးလွင်ႈယုမ်ႉၶူဝ်သင်သေ ပဵၼ်ဢၼ်ၼွႆႉဢူၵ်းမွင်ၸႂ်မၼ်းၼၢင်းတႄႉတႄႉ။ တတ်းမႃးတီႈသိၼ်းတၼ်း သမ်ႉဝႃႈမၼ်းတေထုၵ်ႇဢိၼ်းသဵၼ်းၼႆႉ ပွင်ႉထႃႈလႃႇမၼ်းတၢၼ်ႇလႂ်ၵေႃႈ ၵူၺ်းၵႃႈ သိၼ်းတၼ်းၵေႃႈ ဢမ်ႇလႆႈဝႆႉၸႂ်လမ်တေႃႇဢိၼ်းသဵၼ်းသေဢိတ်း။ မၼ်းၵေႃႈပွင်ႇၸႂ်ၼိူဝ်ဢိၼ်းသဵၼ်း လႄႈ ယင်းယူႇႁိမ်းၶၢင်ႈဢိၼ်းသဵၼ်း လၢတ်ႈၵႂၢမ်းပၼ်ႁႅင်းၸႂ်ဢိၼ်းသဵၼ်းယူႇတႃႇသေႇ။ လိုၼ်းသုတ်းယဝ်ႉ ဢိၼ်းသဵၼ်းၵေႃႈ ၸင်ႇလႆႈယိၼ်းႁူႉၼႂ်းၸႂ်မၼ်းၼၢင်းဝႃႈ လိူဝ်သေၼၼ်ႉ မႄႈမၼ်းယင်းလႆႈဢဝ်ၶမ်း တီႈဢၼ်ပေႃႈၶဝ်သိုဝ်ႉဝႆႉပၼ်ၼၼ်ႉ လၵ်ႉၵႂႃႇၶၢႆသေ ပုၼ်ႈတႃႇတေသိုဝ်ႉၶွမ်းမႃးတွၼ်ႈပၼ်မၼ်းၼၢင်းထႅင်ႈ။ လူၺ်ႈလွင်ႈတၢင်းတင်းသဵင်ႈတင်းမူတ်းၸိူဝ်းၼႆႉသေ ၸင်ႇႁဵတ်းႁႂ်ႈဢိၼ်းသျႃးလႆႈမႃးပဵၼ်သူႇပႃႇသတႃး ဢၼ်ဢမ်ႇမီးၸိုဝ်ႈၼႂ်းဝၼ်းမိူဝ်ႈၼႆႉ။ လိူဝ်သေၼၼ်ႉ ဢိၼ်းသျႃးယင်းသိုပ်ႇလၢတ်ႈထႅင်ႈဝႃႈ မႄႈမၼ်းၼၢင်းၼႆႉ ပဵၼ်ၵူၼ်းတႅမ်ႈပၼ်ၸၢတ်ႈပၢၼ်မၼ်းၼၢင်း။ မိူဝ်ႈမႄႈမၼ်းၼၢင်းတိုၵ်ႉပႃးတွင်ႉမၼ်းၼၢင်းဝႆႉၼၼ်ႉ မိူဝ်ႈပေႃႈမၼ်းႁူႉဝႃႈပဵၼ်လုၵ်ႈယိင်းၼႆၼၼ်ႉ ၸင်ႇသင်ႇႁႂ်ႈမႄႈမၼ်းၼၢင်းဢဝ်မၼ်းၼၢင်းဢွၵ်ႇ။ ၵူၺ်းၵႃႈ မႄႈမၼ်းၼၢင်းၵေႃႈဢမ်ႇယွမ်းဢဝ်ဢွၵ်ႇလႃးလႃး။ လႄႈၼႂ်းဝၼ်းမိူဝ်ႈၼႆႉၵေႃႈ မႄႈၶႃႈလႆႈတႅမ်ႈပၼ်ၸၢတ်ႈပၢၼ်ပၼ်ၶႃႈထႅင်ႈပွၵ်ႈၼိုင်ႈ လႄႈယင်းလႆႈတွၼ်ႈပၼ်သူးရၢင်းဝၼ်းဢၼ်ယိင်ႈယႂ်ႇ ဢၼ်ၶႃႈၼွၼ်းၾၼ်မႃးယူႇတႃႇသေႇ။ ၵွပ်ႈၼၼ်လႄႈ သူႇပႃႇသတႃးတူဝ်တႄႉၼႆႉ မၼ်းဢမ်ႇၸႂ်ႈၶႃႈ မၼ်းပဵၼ်မႄႈၶႃႈၵူၺ်းဢေႃႈ။ မႄႈၶႃႈၼၢင်းၼႆႉ ပဵၼ်မႄႈဢၼ်လီတီႈသုတ်းလိူဝ်ပိူၼ်ႈၼႂ်းလူၵ်ႈၵမ်ႇၽႃႇ။ ဝၢႆးသေဢိၼ်းသျႃးလၢတ်ႈၸိူင်ႉၼင်ႇၼၼ်ယဝ်ႉ မၼ်းၼၢင်းၵေႃႈၸင်ႇလႆႈလႅၼ်ႈၵႂႃႇၵွတ်ႇပၼ်မႄႈမၼ်းၼၢင်း။ မိူဝ်ႈၵူၼ်းၵူႈၵေႃႉလႆႈႁၼ်ၸိူင်ႉၼင်ႇၼၼ်ၵေႃႈ ပဵၼ်ဢၼ်ယိၼ်းၸူမ်းၸွမ်းတႄႉတႄႉသေ သဵင်တူပ်းမိုဝ်းၵေႃႈ ပေႃးတူဝ်ႈၼၼ်းလင်ၵႂႃႇတီႈၼၼ်ႈႁေသဵင်ႈ။ ၵူၼ်းႁဝ်းၵိူတ်ႇမႃး ဢမ်ႇဝႃႈတေပဵၼ်ၽူႈၸၢႆး ႁိုဝ်ပဵၼ်ၽူႈယိင်း ဢမ်ႇဝႃႈတေပဵၼ်ၸၢတ်ႈၼိူဝ်ႉၸိူဝ်ႉၶိူဝ်းဢၼ်လႂ် ၵူၼ်းၵူႈၵေႃႉ တိုၼ်းမီးလွင်ႈပဵၼ်ၵူၼ်းဢၼ်ၽဵင်ႇၽဵင်ႇပဵင်းပဵင်းၵၼ်၊ မီးသုၼ်ႇလႆႈသုၼ်ႇပဵၼ် လွင်ႈပဵၼ်ၵူၼ်းၽဵင်ႇၽဵင်ႇပဵင်းပဵင်းၵၼ်။ လႄႈၼႂ်းသုၼ်ႇလႆႈသုၼ်ႇပဵၼ်ထႅင်ႈၼိုင်ႈဢၼ်ၼၼ်ႉၵေႃႈ ပဵၼ်လွင်ႈၼွၼ်းၾၼ်တူဝ်ၵဝ်ႇ ဢၼ်တူဝ်ၵဝ်ႇၶႂ်ႈလႆႈၶႂ်ႈပဵၼ် ၶႂ်ႈႁဵတ်းၶႂ်ႈသၢင်ႈ။ ၵွပ်ႈပိူဝ်ႈၼၼ် ဢမ်ႇဝႃႈတေပဵၼ်ပေႃႈပဵၼ်မႄႈ ဢမ်ႇဝႃႈတေပဵၼ်ၽႂ်ၵေႃႈယဝ်ႉ တိုၼ်းတေဢမ်ႇမီးၽႂ်မႃးတႅပ်းတတ်းမၵ်းမၼ်ႈပၼ်ႁဝ်းလႆႈလႃးလႃး။ လိုၼ်းသုတ်းၼႆႉ တႆးၵေႃႉႁဝ်းၶဝ်ၵူႈၵေႃႉ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ် ၵဵဝ်ႇလူၺ်ႈလွင်ႈဢၼ်ဢဝ်ပၢႆးဝူၼ်ႉၽူႈၸၢႆးပဵၼ်ယႂ်ႇ ၶႅၼ်းတေႃႈပၼ်ၶွမ်ႇမႅၼ်ႉ ဢုပ်ႇလၢတ်ႈတေႃႇၵၼ်ၶဝ်ႈမႃးလႆႈယူႇၶႃႈ။ ပေႃးလႆႈၸႂ်လွင်ႈလဝ်ႈၸိူင်းႁူဝ်ၼႆႉယူႇၼႆၸိုင် ၶႅၼ်းတေႃႈယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်း လႄႈ ၼဵၵ်းဝႆႉပၼ်တီႈႁိင်ႇလမ်လမ်ၼၼ်ႉ ပုၼ်ႈတႃႇတေပဵၼ်ႁႅင်းၸႂ်လီလီပၼ်ၵၼ် ႁဵတ်းဝီႇတီႇဢူဝ်ႇသိုပ်ႇၵႂႃႇတၢင်းၼႃႈ။ ၸင်ႇၵွႆႈႁူပ်ႉထူပ်းၵၼ် လွင်ႈလဝ်ႈၸိူင်းႁူဝ်မႂ်ႇထႅင်ႈ။ ၼပ်ႉယမ်ယႂ်ႇၼမ်သေ မႂ်ႇသုင်ၶႃႈ။